လုၵႃႇ ဢၶၢၼ်းလူင် 13။ ၼႂ်းၶိင်ႇမိူဝ်ႈၼၼ်ႉ ၵူၼ်းၵမ်ႈၽွင်ႈ ဢၼ်မီးယူႇတီႈၼၼ်ႈ မွၵ်ႇလၢတ်ႈတီႈၸဝ်ႈယေႇသု လွင်ႈဢၼ်ၶုၼ်ပိလၢတ်ႈ ဢဝ်လိူတ်ႈၵူၼ်းၵႃႇလိလႄး ၵမ်ႈၽွင်ႈ လေႃးၵၼ်တင်းတူဝ်ယိၵ်ႈ ဢၼ်ၶဝ်သၢၵ်ႈလူႇၼၼ်ႉဢေႃႈ။ ၸဝ်ႈယေႇသု ၶိုၼ်းလၢတ်ႈတီႈၶဝ်လႄႈဝႃႈ၊ ၵွပ်ႈပိူဝ်ႈၵူၼ်းမဵဝ်းၵႃႇလိလႄးၸိူဝ်းၼၼ်ႉ လႆႈၶၢမ်ႇတၢႆၸိူဝ်ႉၼင်ႇၼၼ်လႄႈ သူထၢင်ႇၶဝ် ယိင်ႈၶႅၼ်းမီးဝူတ်ႈဢပျတ်ႈယႂ်ႇၼႃႇသေ ၵူၼ်းမဵဝ်းၵႃႇလိလႄးတၢင်ႇၵေႃႉၸိူဝ်းၼၼ်ႉ ဝႃႈၼႆႁိုဝ်။ ၵဝ်ဝႃႈတီႈသူၸမ်ႉ၊ ဢမ်ႇၸႂ်ႈၸိူဝ်ႉၼင်ႇၼၼ်ၵူၺ်း။ ပေႃးသူယင်းဢမ်ႇၶုၵ်ႉၸႂ်လႆႈမႆႈၸႂ်ဢပျတ်ႈလႄႈ ပိၼ်ႇၸႂ်သူၸိုင်၊ သူတၵ်းလႆႈလူႉသုမ်းမိူၼ်မိူၼ်ၵၼ်ဢေႃႈ။ လိူဝ်သေၼၼ်ႉ ၵူၼ်း 18 ၵေႃႉ ဢၼ်သဝ်လင်းသီလွမ်ႇ လူမ်ႉတဵင်တၢႆၸိူဝ်းၼၼ်ႉ သူထၢင်ႇၶဝ် ယိင်ႈၶႅၼ်းမီးဝူတ်ႈဢပျတ်ႈယႂ်ႇၼႃႇသေ ၵူၼ်းဢၼ်ယူႇၼႂ်းဝဵင်းယေႇရုသလႅမ်ႇ ၵႃႈမီးတင်းလၢႆ ဝႃႈၼႆႁိုဝ်။ ၵဝ်ဝႃႈတီႈသူၸမ်ႉ၊ ဢမ်ႇၸႂ်ႈၸိူဝ်ႉၼင်ႇၼၼ်ၵူၺ်း။ ပေႃးသူယင်းဢမ်ႇၶုၵ်ႉၸႂ်လႆႈ မႆႈၸႂ်ဢပျတ်ႈလႄႈ ပိၼ်ႇၸႂ်သူၸိုင်၊ သူတၵ်းလူႉသုမ်းမိူၼ်မိူၼ်ၵၼ်ဢေႃႈ။ ဝႃႈၼင်ႇၼႆဢေႃႈ။ လိုၼ်းၼၼ်ႉ ၸဝ်ႈယေႇသု ဢဝ်တင်းၵႂၢမ်းဢုပမႃႇလႄႈ လၢတ်ႈဝႃႈ၊ မီးၵူၼ်းၵေႃႉၼိုင်ႈ မၼ်းၽုၵ်ႇဝႆႉတူၼ်ႈမၢၵ်ႇလိူဝ်ႇ ၵႃႈၼႂ်းသူၼ်မၼ်းဢေႃႈ။ မၼ်းၵႂႃႇၸူးတီႈတူၼ်ႈမၢၵ်ႇလိူဝ်ႇၼၼ်ႉလႄႈ ႁႃတူၺ်းမၢၵ်ႇမၼ်းသေၵေႃႈ ဢမ်ႇႁၼ်သေႁူၺ်ႇ။ မၼ်းၸင်ႇၵႂႃႇလၢတ်ႈတီႈၵူၼ်းႁဵတ်းသူၼ်ၼၼ်ႉလႄႈဝႃႈ၊ တူၺ်းလူး၊ ၵဝ်မႃးႁႃတူၺ်းမၢၵ်ႇမၼ်း ၵႃႈတီႈတူၼ်ႈမၢၵ်ႇလိူဝ်ႇၼႆႉ ထူၼ်ႈထိုင် 3 ပီယဝ်ႉ၊ ၵူၺ်းၵႃႈ ဢမ်ႇႁၼ်သေႁူၺ်ႇ။ ပွမ်ပႅတ်ႈတႃႉ။ ႁဵတ်းသင်လႄႈ ႁႂ်ႈမၼ်းႁူၵ်းလိၼ်ၼႆႉယူႇၸိူဝ်ႉၼင်ႇၼႆၼင်ႇႁိုဝ် ဝႃႈၼႆ။ မိူဝ်ႈဢၼ်လၢတ်ႈၸိူဝ်ႉၼင်ႇၼႆၸိုင်၊ ၵူၼ်းႁဵတ်းသူၼ်ၵေႃႈ လၢတ်ႈလႄႈဝႃႈ၊ ယိူၼ်ႉထႅင်ႈပီၼိုင်ႈသေၵမ်းၶႃႈၸဝ်ႈ၊ ၵဝ်ၶႃႈတေၶုတ်းယူင်းငဝ်ႈမၼ်းလႄႈ သႂ်ႇၽုၼ်ႇလူးၵွၼ်ႇၶႃႈဢေႃႈ။ သင်ဝႃႈပီၼႃႈ မၼ်းဢွၵ်ႇမၢၵ်ႇမႃးၸိုင် လီယဝ်ႉၶႃႈဢေႃႈ။ ပေႃးမၼ်းယင်းဢမ်ႇဢွၵ်ႇမႃးၸိုင်၊ ၸင်ႇၵွႆႈပွမ်ပႅတ်ႈသေၵမ်းၶႃႈ ဝႃႈၼႆ မၼ်းၶိုၼ်းလၢတ်ႈဢေႃႈ။ ဝႃႈၼင်ႇၼႆဢေႃႈ။ ၵမ်းၼၼ်ႉ ၸဝ်ႈယေႇသု သင်ႇသွၼ်သုၵ်ႉမႃႉပၼ် ၵႃႈၼႂ်းၸရွပ်ႈႁေႃးတြႃးလင်ၼိုင်ႈ ၼႂ်းဝၼ်းၵမ်သိၼ်ယူႇဢေႃႈ။ တီႈၼၼ်ႈ မီးမႄႈယိင်းၵေႃႉၼိုင်ႈ ၽီၶဝ်ႈမၼ်း 18 ပီလႄႈ ၸပ်းတၢင်းပဵၼ် ဢၼ်လင်ၵွင်ႇယူႇ ဢမ်ႇယိုတ်ႇတူဝ်မၼ်းလႆႈသေဢိတ်းၼၼ်ႉဢေႃႈ။ မိူဝ်ႈဢၼ်ၸဝ်ႈယေႇသု ႁၼ်မႄႈယိင်းၼၼ်ႉၸိုင်၊ မၼ်းၸဝ်ႈႁွင်ႉမၼ်းမႃးလႄႈ လၢတ်ႈတီႈမၼ်းၼၼ်ႉလႄႈဝႃႈ၊ မႄႈယိင်းဢိူၺ်း၊ မႂ်းၵၢင်းလွတ်ႈသေတၢင်းၶႆႈတၢင်းပဵၼ်ယဝ်ႉ။ ဝႃႈၼႆသေယဝ်ႉ၊ ယိုၼ်ႈမိုဝ်းမၼ်းၸဝ်ႈ တၢင်ႇၼိူဝ်မႄႈယိင်းၼၼ်ႉလႄႈ ၼႂ်းၶိင်ႇၼၼ်ႉၵမ်းလဵဝ် မႄႈယိင်းၼၼ်ႉ ယိုတ်ႇတူဝ်မၼ်းလႆႈသေလႄႈ ယွင်ႈယေႃးၵျေးၸူး ၽြႃးပဵၼ်ၸဝ်ႈဢေႃႈ။ မိူဝ်ႈဢၼ်ၸဝ်ႈယေႇသု ႁႂ်ႈတၢင်းၶႆႈတၢင်းပဵၼ် ၸိုၼ်ႈႁၢႆၼႂ်းဝၼ်းၵမ်သိၼ်လႄႈ ပူၼ်ႉဢွၼ်ႁူဝ် ၸရွပ်ႈႁေႃးတြႃး ၶႆႈၸႃႉၼႃႇသေယဝ်ႉ၊ လၢတ်ႈတီႈမူႇၵူၼ်းၸိူဝ်းၼၼ်ႉလႄႈဝႃႈ၊ ပုၼ်ႈတႃႇၵူၼ်းတေႁဵတ်းၵၢၼ်ၸိုင် မီး 6 ဝၼ်းဢေႃႈ။ မႃးၶၢမ်ႇဢဝ်တၢင်းဢၼ် ႁႂ်ႈတၢင်းၶႆႈတၢင်းပဵၼ်ၸိုၼ်ႈႁၢႆ ၼႂ်းဝၼ်းၸိူဝ်းၼၼ်ႉတႃႉ။ ၼႂ်းဝၼ်းၵမ်သိၼ်ၼႆႉ ယႃႇပေမႃးၶၢမ်ႇဢဝ်လႃးလႃး။ ဝႃႈၼင်ႇၼႆဢေႃႈ။ ၸဝ်ႈၽြႃးၶိုၼ်းလၢတ်ႈတီႈၵႄႇၸရွပ်ႈႁေႃးတြႃးၼၼ်ႉလႄႈဝႃႈ၊ ၵူၼ်းၼႃႈသိုဝ်ႈၸႂ်ၵူတ်ႉၼႆႉဢိူၺ်း၊ ၼႂ်းဝၼ်းၵမ်သိၼ် သူၸၢင်ႈပွႆႇဝူဝ်းပွႆႇမႃႉလီလႂ် ဢွၵ်ႇၶွၵ်ႈလႄႈ ဢွႆႇၼမ်ႉပၼ်ယူႇ ဢမ်ႇၸႂ်ႈႁိုဝ်။ မိူဝ်ႈလဵဝ် ၵေႃႉဢၼ်ပဵၼ်လုၵ်ႈယိင်းဢႃႇပြႃႇႁၢမ်ႇ လႆႈၶၢမ်ႇတၢင်းဢၼ်မႃႇၼၢတ်ႈမတ်ႉဝႆႉ 18 ပီၼႆႉ ၸွင်ႇမၼ်းဢမ်ႇထုၵ်ႇၶၢမ်ႇ ဢၼ်ပွႆႇလွတ်ႈပၼ်ၼႂ်းဝၼ်းၵမ်သိၼ်ၼႆႉႁိုဝ်။ ဝႃႈၼင်ႇၼႆဢေႃႈ။ ၶေႃႈၵႂၢမ်းဢၼ်မၼ်းၸဝ်ႈၶိုၼ်းတွပ်ႇၼၼ်ႉ ႁဵတ်းႁႂ်ႈၵူၼ်းဢၼ်ၶတ်းၵၼ်တင်းမၼ်းၸဝ်ႈတင်းလၢႆ လႆႈဢူၵ်းလႆႈဢၢႆဢေႃႈ။ ၵူၼ်းတင်းသဵင်ႈတင်းလူင်ၸမ်ႉ လႆႈသိူဝ်းၸူမ်းမူၼ်ႈပျေႃႇ ၼႂ်းလွင်ႈတၢင်းဢၼ်လီဢၢမ်း ဢၼ်မၼ်းၸဝ်ႈႁဵတ်းၼမ်ၼႃႇၼၼ်ႉဢေႃႈ။ ပိူဝ်ႈၼႆလႄႈ ၸဝ်ႈယေႇသုသမ်ႉ လၢတ်ႈထႅင်ႈၸမ်ႉ၊ မိူင်းၽြႃးပဵၼ်ၸဝ်ႈ မိူၼ်ၵႃႈသင်၊ ၵဝ်တၵ်းလႆႈဢဝ်ၵႃႈသင်လႄႈ တႅၵ်ႈတိူင်းမိူင်းၸဝ်ႈၼၼ်ႉ။ မိူင်းၸဝ်ႈၼၼ်ႉ မိူၼ်ၸိူဝ်ႉၼင်ႇ ၽၼ်းၽၵ်းၵၢတ်ႇမဵတ်ႉၼိုင်ႈ ဢၼ်ၵူၼ်းၵေႃႉၼိုင်ႈ ဝၢၼ်ႇၼႂ်းသူၼ်မၼ်းၼၼ်ႉဢေႃႈ။ တူၼ်ႈၼုမ်ႇမၼ်း ယႂ်ႇမႃးလႄႈ ပဵၼ်တူၼ်ႈပဵၼ်လမ်းမႃးသေယဝ်ႉ၊ ၼူၵ်ႉတင်းလၢႆ မႃးလိုဝ်ႈမႃးသဝ်းယူႇ ၼိူဝ်ၵိင်ႇမၼ်းၶႃမၼ်းဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသုသမ်ႉ ၶိုၼ်းလၢတ်ႈထႅင်ႈၸမ်ႉ၊ ၵဝ်တၵ်းလႆႈဢဝ်ၵႃႈသင်လႄႈ တႅၵ်ႈၼိူင်းလူၺ်ႈၵၼ်တင်းမိူင်းၽြႃးပဵၼ်ၸဝ်ႈ။ မိူင်းၸဝ်ႈၼၼ်ႉ မိူၼ်ၸိူဝ်ႉၼင်ႇၸိူဝ်ႉပႅင်ႈ ဢၼ်မႄႈယိင်းၵေႃႉၼိုင်ႈ ဢဝ်သႂ်ႇလႄႈ ၼူတ်ႈၵႃႈၼႂ်းၽွင်ၶဝ်ႈမုၼ်း သၢမ်ၵွၵ်းပေႇ တေႃႇထိုင်ႁွတ်ႈ ႁႂ်ႈၸိူဝ်ႉပႅင်ႈတင်းသဵင်ႈတင်းလူင်ၼၼ်ႉ ပွင်းၶိုၼ်ႈမႃးၼၼ်ႉဢေႃႈ။ ဝႃႈၼင်ႇၼႆဢေႃႈ။ ၸဝ်ႈယေႇသု ၵႂႃႇလႄႈ သင်ႇသွၼ်ပၼ် ဝဵင်းၼိုင်ႈယဝ်ႉဝဵင်းၼိုင်ႈ၊ ဝၢၼ်ႈၼိုင်ႈယဝ်ႉဝၢၼ်ႈၼိုင်ႈ၊ ၸွမ်းတၢင်းၵႂႃႇၸူး ဝဵင်းယေႇရုသလႅမ်ႇယူႇဢေႃႈ။ ၵူၼ်းၵေႃႉၼိုင်ႈ လဝ်ႈထၢမ်တီႈမၼ်းၸဝ်ႈလႄႈဝႃႈ၊ ၸဝ်ႈႁဝ်း၊ ၶဝ်ၸိူဝ်းဢၼ်လႆႈႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ၼၼ်ႉ တေမီးၵီႇၼႃႇၶႃႈယူဝ်ႉ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈလႄႈဝႃႈ၊ ၶတ်းၸႂ်ၵျူဝ်းၸႃး ၶဝ်ႈၵႃႈတီႈၽၵ်းတူၵႅပ်ႈတႃႉ။ ၵဝ်ဝႃႈတီႈသူၸမ်ႉ၊ ၵူၼ်းၼမ်ၼႃႇ ၶတ်းၸႂ်ၵျူဝ်းၸႃး ႁႂ်ႈလႆႈၶဝ်ႈသေၵေႃႈ ၶဝ်ဢမ်ႇၸၢင်ႈၶဝ်ႈလႆႈ။ မိူဝ်ႈဢၼ်ၸဝ်ႈႁိူၼ်းလုၵ်ႉလႄႈ ဢိုတ်းၽၵ်းတူယဝ်ႉၼၼ်ႉ သူသမ်ႉ လႆႈၸုၵ်းယူႇၵႃႈၼွၵ်ႈႁိူၼ်းသေယဝ်ႉ တွႆႇၽၵ်းတူလႄႈလၢတ်ႈဝႃႈ၊ ၸဝ်ႈႁဝ်းတီႈၶႃႈ၊ ၽုၺ်ႇၽၵ်းတူပၼ်ႁဝ်းၶႃႈသေၵမ်းၶႃႈ ဝႃႈၼႆသေၵေႃႈ၊ မၼ်းၼၼ်ႉ တၵ်းၶိုၼ်းလၢတ်ႈလႄႈဝႃႈ၊ သူလုၵ်ႉၵႃႈတီႈလႂ်မႃး ၵဝ်ဢမ်ႇႁူႉ ဝႃႈၼင်ႇၼႆဢေႃႈ။ သူတေၶိုၼ်းလၢတ်ႈလႄႈဝႃႈ၊ ႁဝ်းၶႃႈလႆႈၵိၼ်လူၺ်ႈၵၼ်တင်းၸဝ်ႈႁဝ်းယဝ်ႉၶႃႈဢေႃႈ။ ၸဝ်ႈႁဝ်းယင်းသင်ႇသွၼ်ပၼ် ၵႃႈတီႈၼႂ်းဝဵင်းႁဝ်းၶႃႈယဝ်ႉဢေႃႈ ဝႃႈၼႆသေၵေႃႈ၊ မၼ်းၼၼ်ႉ သမ်ႉတေၶိုၼ်းလၢတ်ႈလႄႈဝႃႈ၊ သူလုၵ်ႉၵႃႈတီႈလႂ်မႃး ၵဝ်ဢမ်ႇႁူႉ။ သူၸိူဝ်းဢၼ်ႁဵတ်းဢၼ်ႁၢႆႉမိူၵ်ႈတင်းလၢႆၶဝ်ဢိူၺ်း၊ ဝႄႈဢွၵ်ႇသေၵႃႈတီႈၵဝ်ၼႆႉၵႂႃႇတႃႉ ဝႃႈၼင်ႇၼႆဢေႃႈ။ ၼႂ်းမိူဝ်ႈဢၼ်သူလႆႈၶၢမ်ႇတၢင်းဢၼ်ႁေႃႈဢွၵ်ႇသေလႄႈ မီးယူႇၵႃႈၼွၵ်ႈမိူင်းၽြႃးပဵၼ်ၸဝ်ႈသေယဝ်ႉ၊ မုင်ႈႁၼ်ဢႃႇပြႃႇႁၢမ်ႇ၊ ဢိၸၢၵ်ႈ၊ ယႃႇၵုပ်ႈ ဢိၵ်ႇတင်း ပရေႃးၽႅတ်ႈတင်းလၢႆၶဝ် ၵႃႈၼႂ်းမိူင်းၽြႃးပဵၼ်ၸဝ်ႈၼၼ်ႉၸိုင်၊ တၵ်းပဵၼ်တၢင်းဢၼ်လီၶေႃးၶူမ်လႄႈ လႆႈႁွင်ႉႁႆႈၵတ်းၶဵဝ်ႈၵတ်းၽၢၼ်းၼၼ်ႉဢေႃႈ။ မိူဝ်ႈၼၼ်ႉ ၵူၼ်းတင်းလၢႆ လုၵ်ႉသေၵႃႈတီႈတၢင်းဝၼ်းဢွၵ်ႇ၊ တၢင်းဝၼ်းတူၵ်း၊ တၢင်းႁွင်ႇ၊ တၢင်းၸၢၼ်း တၵ်းမႃးလႄႈ ၼင်ႈၵိၼ်ၵႃႈတီႈၽိူၼ်ၶဝ်ႈ ၼႂ်းပွႆးမိူင်းၽြႃးပဵၼ်ၸဝ်ႈပုၼ်ႉဢေႃႈ။ တူၺ်းလူး၊ ၵူၼ်းၸိူဝ်းဢၼ်မႃးတူၵ်းလိုၼ်းတေႃႇလဵဝ်ၼႆႉ တၵ်းတူၵ်းဢွၼ်တၢင်းၵေႃႈမီးလႄႈ ၵူၼ်းၸိူဝ်းဢၼ်မႃးတူၵ်းဢွၼ်တၢင်းတေႃႇလဵဝ်ၼႆႉ တၵ်းတူၵ်းလိုၼ်းၵေႃႈမီးဢေႃႈ။ ဝႃႈၼင်ႇၼႆဢေႃႈ။ ၶိင်ႇလဵဝ်ၵၼ်ၼၼ်ႉ ၵူၼ်းၵိူင်းၽႃႇရိသႄးၶဝ်ၵမ်ႈၽွင်ႈ မႃးၸူးၸဝ်ႈယေႇသုသေယဝ်ႉ လဝ်ႈလၢတ်ႈလႄႈဝႃႈ၊ ၸဝ်ႈႁဝ်း ဝႄႈသေၵႃႈတီႈၼႆႈ ဢွၵ်ႇၵႂႃႇတၢင်ႇတီႈတႃႉ။ ၸဝ်ႈၽႃႉႁေႇရုတ်ႈ ၸၢမ်ႇႁႃဢဝ်ၸဝ်ႈႁဝ်းတၢႆဢေႃႈ။ ဝႃႈၼင်ႇၼႆဢေႃႈ။ မၼ်းၸဝ်ႈၶိုၼ်းလၢတ်ႈတီႈၶဝ်လႄႈဝႃႈ၊ သူၵႂႃႇလႄႈ မွၵ်ႇလၢတ်ႈၵေႃႉဢၼ်ၸၢင်ႈယႃႉမိူၼ်မႃၼႆးၼၼ်ႉလူး။ ၵဝ်ႁေႃႈၽီႁၢႆႉတင်းလၢႆဢွၵ်ႇပႅတ်ႈယူႇ၊ ႁဵတ်းႁႂ်ႈယေႃးၵႃႇၸိုၼ်ႈႁၢႆယူႇ ၼႂ်းဝၼ်းမိူဝ်ႈၼႆႉ တင်းဝၼ်းမိူဝ်ႈၽုၵ်ႈဢေႃႈ။ မိူဝ်ႈဢၼ်ထူၼ်ႈထိုင် 3 ဝၼ်းၸိုင် ၵၢၼ်ငၢၼ်းၵဝ်တၵ်းယဝ်ႉတူဝ်ႈယဝ်ႉ။ ၼႂ်းဝႃႈၼၼ်သေၵေႃႈ ၵဝ်တၵ်းလႆႈသိုပ်ႇၵႂႃႇ ၶၢဝ်းတၢင်းၵဝ် ၼႂ်းဝၼ်းမိူဝ်ႈၼႆႉ မိူဝ်ႈၽုၵ်ႈ တင်းမိူဝ်ႈႁိုဝ်းလူးၵွၼ်ႇဢေႃႈ။ လွင်ႈမၼ်းၸမ်ႉ ၼွၵ်ႈသေၼႂ်းဝဵင်းယေႇရုသလႅမ်ႇလႄႈ ပရေႃးၽႅတ်ႈတင်းလၢႆ တၵ်းဢမ်ႇလႆႈသုမ်းဢသၢၵ်ႈ တၢင်ႇတီႈတၢင်ႇလႅၼ်သေၵေႃႉသေၵူၼ်း ဝႃႈၼႆတႃႉ။ ဢူဝ်း ဝဵင်းယေႇရုသလႅမ်ႇ၊ ဝဵင်းယေႇရုသလႅမ်ႇဢိူၺ်း၊ မႂ်းဢဝ်တၢႆပရေႃးၽႅတ်ႈတင်းလၢႆ ဢိၵ်ႇတင်း ဢဝ်မၢၵ်ႇႁိၼ်ထိမ်ႈၶဝ်ၸိူဝ်းဢၼ် ပွႆႇၸႂ်ႉမႃးတီႈမႂ်းတင်းလၢႆၼၼ်ႉယဝ်ႉ။ မိူၼ်ၸိူဝ်ႉၼင်ႇဢၼ် ၵႆႇမႄႈဢဝ်လုၵ်ႈမႃး ငွမ်းဝႆႉတႂ်ႈပိၵ်ႇမၼ်းၼၼ်ႉ ၵဝ်ၶႂ်ႈဢဝ်မိုဝ်းၵဝ် ၵွတ်ႇဢုမ်ႈဢဝ်မႂ်းဝႆႉ လႆႈၽဝ်ႇလႆႈပွၵ်ႈယဝ်ႉသေၵေႃႈ မႂ်းဢမ်ႇပၼ်ဢၶႂၢင်ႉတီႈၵဝ်။ တူၺ်းလူး၊ ၽြႃးပဵၼ်ၸဝ်ႈႁဵတ်းႁႂ်ႈၵျွင်းပိၵ်ႈမၢၼ်ႇသူဝႆႉႁၢမ်းပႅတ်ႈယဝ်ႉ။ ၵဝ်ဝႃႈတီႈသူၸမ်ႉ၊ သူတၵ်းဢမ်ႇလႆႈႁၼ်ၼႃႈၵဝ်ထႅင်ႈ တေႃႇထိုင်ႁွတ်ႈ ဝၼ်းဢၼ်သူလၢတ်ႈလႄႈဝႃႈ၊ ထႃႇဝရႃႉၽြႃးပဵၼ်ၸဝ်ႈ ပၼ်တၢင်းလီမၢင်ႇၵလႃႇ ၵႃႈတီႈၸဝ်ႈဢၼ်ၸႂႃႉမႃး ၼႂ်းၸိုဝ်ႈသဵင်မၼ်းၸဝ်ႈၼၼ်ႉတီႈၶႃႈဢေႃႈ ဝႃႈၼင်ႇၼႆၼၼ်ႉ ႁွတ်ႈမႃးၼၼ်ႉဢေႃႈ ဝႃႈၼင်ႇၼႆဢေႃႈ။